ၵျၢမ်းဢၼ်ႁဵတ်းဝၢတ်ႈ ၵၼၢၼ်းလူင် 2။ ႁူဝ်ၶေႃႈ တၢင်းပုၵ်ႈၸေႃႇၽေႃးၸႅၼ်ႇ ၵၼၢၼ်းဢွၼ်ႇ 1 တေႃႇထိုင် 16။ ပေႃးသေၵေႃႉသေၵူၼ်း ႁဵတ်းတၢင်းပုၵ်ႈၸေႃႇၽေႃးၸႅၼ်ႇ တီႈထႃႇဝရႃႉၽြႃးၸိုင် တၢင်းပုၵ်ႈၸေႃႇမၼ်းၼၼ်ႉ တၵ်းပဵၼ်ၽွင်ၶဝ်ႈမုၼ်းဢေႃႈ။ မၼ်းတၵ်းလႆႈဢဝ်ၼမ်ႉမၼ်းႁူတ်းလေႃး ၵႃႈၼိူဝ်ၽွင်ၶဝ်ႈမုၼ်းၼၼ်ႉလႄႈ ဢဝ်လေႃႇပၼ်သႂ်ႇသေယဝ်ႉ တၵ်းလႆႈဢဝ်မႃးၵႃႈတီႈလုၵ်ႈၸၢႆးဢႃႇရုၼ်ႇ ဢၼ်ပဵၼ်ယိတ်ႉပရောႁိတ်ႈၸိူဝ်းၼၼ်ႉလႄႈ ယိတ်ႉပရောႁိတ်ႈတၵ်းလႆႈဢဝ်ၽွင်ၶဝ်ႈမုၼ်းဝၵ်ႉၼိုင်ႈ ၼမ်ႉမၼ်းၵမ်ႈၽွင်ႈ တင်းလေႃႇပၼ်ႇ ၵႃႈဢၼ်မီးၼၼ်ႉသေလႄႈ ၸုတ်ႇၾႆးၵႃႈၼိူဝ်ယိတ်ႉပလၢင်ႇ ပုၼ်ႈဢၼ်မၼ်းၸဝ်ႈ တၵ်းၶုၵ်းၸႂ်လႆႈ ၶႂ်ႈၸႂ်ထူပ်းၼၼ်ႉဢေႃႈ။ ပဵၼ်တၢင်းပုၵ်ႈၸေႃႇ ဢၼ်ဢဝ်ၾႆးသၢၵ်ႈၵၢပ်ႈလႄႈ ႁွမ်ႁူၺ်းတီႈထႃႇဝရႃႉၽြႃးဢေႃႈ။ တၢင်းပုၵ်ႈၸေႃႇၽေႃးၸႅၼ်ႇ ဢၼ်ယင်းၵိုတ်းယင်းၵႅၼ်ႇၼၼ်ႉၸမ်ႉ တၵ်းလႆႈပဵၼ်ပုၼ်ႈတႃႇ ပုၼ်ႈဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉဢေႃႈ။ ၼႂ်းတၢင်းပုၵ်ႈၸေႃႇ ဢၼ်ဢဝ်တင်းၾႆးႁဵတ်းတီႈထႃႇဝရႃႉၽြႃးၸိူဝ်းၼၼ်ႉ ဢၼ်ၼႆႉပဵၼ်လွင်ႈတၢင်းဢၼ်မူတ်းၸၢင်ႇၼႃႇလူင်လၢင်ဢေႃႈ။ ပေႃးမႂ်းပုၵ်ႈၸေႃႇ တၢင်းပုၵ်ႈၸေႃႇၽေႃးၸႅၼ်ႇ ဢၼ်ဢဝ်ၶဝ်ႈမုၼ်းဢၼ်ၶူဝ်ႈႁႅင်ႈ ၵႃႈၼိူဝ်ၽီၾႆးၼၼ်ႉႁဵတ်းၸိုင် တၵ်းလႆႈပဵၼ်ၶဝ်ႈမုၼ်းၶႅပ်း ဢၼ်ဢမ်ႇပႃးၸိူဝ်ႉပႅင်ႈလႄႈ ဢဝ်ၼမ်ႉမၼ်းသႂ်ႇလေႃးၽွင်မၼ်းလႄႈ မၼ်းၼၼ်ႉ ဢမ်ႇၼၼ်ၵေႃႈ တၵ်းလႆႈပဵၼ်ၶဝ်ႈမုၼ်းၶွပ်ႇ ဢၼ်ဢမ်ႇပႃးၸိူဝ်ႉပႅင်ႈလႄႈ ဢဝ်တင်းၼမ်ႉမၼ်းတႃးၼၼ်ႉဢေႃႈ။ ပေႃးတၢင်းပုၵ်ႈၸေႃႇမႂ်း ပဵၼ်တၢင်းပုၵ်ႈၸေႃႇၽေႃးၸႅၼ်ႇ ဢၼ်ဢဝ်ၶဝ်ႈမုၼ်းဢၼ်ႁဵတ်းၵႃႈတီႈၶႅပ်းလဵၵ်းၼၼ်ႉၸိုင် တၵ်းလႆႈပဵၼ်ၽွင်ၶဝ်ႈမုၼ်း ဢၼ်ဢမ်ႇပႃးၸိူဝ်ႉပႅင်ႈလႄႈ ဢဝ်ၼမ်ႉမၼ်းသႂ်ႇလေႃးၼၼ်ႉဢေႃႈ။ မႂ်းတၵ်းလႆႈႁၵ်းပႅတ်ႈၶဝ်ႈမုၼ်းၼၼ်ႉသေလႄႈ ဢဝ်ၼမ်ႉမၼ်းႁူတ်းသႂ်ႇသေဢေႃႈ။ ပဵၼ်တၢင်းပုၵ်ႈၸေႃႇၽေႃးၸႅၼ်ႇဢေႃႈ။ ပေႃးတၢင်းပုၵ်ႈၸေႃႇမႂ်း ပဵၼ်တၢင်းပုၵ်ႈၸေႃႇၽေႃးၸႅၼ်ႇ ဢၼ်ဢဝ်တင်းၶဝ်ႈမုၼ်း ဢၼ်ၶူဝ်ႈၵႃႈတီႈမိူင်းၼၼ်ႉႁဵတ်းၸိုင် တၵ်းလႆႈဢဝ်ၽွင်ၶဝ်ႈမုၼ်း ဢၼ်ဢဝ်ၼမ်ႉမၼ်းသႂ်ႇလေႃးၼၼ်ႉႁဵတ်းဢေႃႈ။ မႂ်းတၵ်းလႆႈဢဝ်တၢင်းပုၵ်ႈၸေႃႇၽေႃးၸႅၼ်ႇ ဢၼ်ဢဝ်ၶိူင်ႈပိူင်ၸိူဝ်းၼၼ်ႉႁဵတ်းၼၼ်ႉ မႃးတီႈထႃႇဝရႃႉၽြႃးလႄႈ သၢၵ်ႈၵၢပ်ႈတီႈယိတ်ႉပရောႁိတ်ႈသေယဝ်ႉ မၼ်းၼၼ်ႉတၵ်းလႆႈဢဝ်မႃးၸူးၵႃႈတီႈယိတ်ႉပလၢင်ႇဢေႃႈ။ ယိတ်ႉပရောႁိတ်ႈတၵ်းလႆႈၸူၵ်းဢဝ်ၵႃႈၼႂ်းတၢင်းပုၵ်ႈၸေႃႇၽေႃးၸႅၼ်ႇၼၼ်ႉ ၸုတ်ႇၾႆးၵႃႈၼိူဝ်ယိတ်ႉပလၢင်ႇ ပုၼ်ႈဢၼ်မၼ်းၸဝ်ႈတၵ်းၶုၵ်းၸႂ်လႆႈ ၶႂ်ႈၸႂ်ထူပ်းၼၼ်ႉဢေႃႈ။ ပဵၼ်တၢင်းပုၵ်ႈၸေႃႇ ဢၼ်ဢဝ်တင်းၾႆးသၢၵ်ႈၵၢပ်ႈလႄႈ ႁွမ်ႁူၺ်းတီႈထႃႇဝရႃႉၽြႃးဢေႃႈ။ တၢင်းပုၵ်ႈၸေႃႇၽေႃးၸႅၼ်ႇ ဢၼ်ယင်းၵိုတ်းယင်းၵႅၼ်ႇၼၼ်ႉၸမ်ႉ တၵ်းလႆႈပဵၼ်ပုၼ်ႈဢႃႇရုၼ်ႇ ဢိၵ်ႇတင်းလုၵ်ႈၸၢႆးမၼ်းၸိူဝ်းၼၼ်ႉဢေႃႈ။ ၼႂ်းတၢင်းပုၵ်ႈၸေႃႇ ဢၼ်ဢဝ်တင်းၾႆးႁဵတ်းတီႈထႃႇဝရႃႉၽြႃးၸိူဝ်းၼၼ်ႉ ဢၼ်ၼႆႉပဵၼ်လွင်ႈဢၼ်မူတ်းၸၢင်ႇၼႃႇလူင်လၢင်ဢေႃႈ။ တၢင်းပုၵ်ႈၸေႃႇၽေႃးၸႅၼ်ႇ ဢၼ်သူဢဝ်သၢၵ်ႈၵၢပ်ႈတီႈထႃႇဝရႃႉၽြႃးၼၼ်ႉ ဢမ်ႇလႆႈပႃးၸိူဝ်ႉပႅင်ႈ။ မိူဝ်ႈဢၼ်ဢဝ်တင်းၾႆးႁဵတ်းတၢင်းပုၵ်ႈၸေႃႇတီႈထႃႇဝရႃႉၽြႃးၼၼ်ႉၸိုင် သူဢမ်ႇလႆႈဢဝ်ၸိူဝ်ႉပႅင်ႈၸုတ်ႇၾႆး၊ ၼမ်ႉၽိုင်ႈၵေႃႈ ဢမ်ႇလႆႈဢဝ်ၸုတ်ႇၾႆး။ ပိၵ်ႉသမ်ႉသူလႆႈဢဝ်ၸိူဝ်ႉပႅင်ႈတင်းၼမ်ႉၽိုင်ႈ ပုၵ်ႈၸေႃႇတီႈထႃႇဝရႃႉၽြႃး မိူၼ်ၸိူင်ႉၼင်ႇဢၼ်ဢဝ်မၢၵ်ႇဢွၼ်တၢင်းပုၵ်ႈၸေႃႇၼၼ်ႉသေၵေႃႈ ဢမ်ႇလႆႈဢဝ်ၸုတ်ႇၾႆးၵႃႈၼိူဝ်ယိတ်ႉပလၢင်ႇ ပုၼ်ႈတီႈဢၼ်တၵ်းႁွမ်တၵ်းႁူၺ်း ၵႃႈတီႈတၢင်းပုၵ်ႈၸေႃႇၽေႃးၸႅၼ်ႇမႂ်း တင်းသဵင်ႈတင်းလူင်ၼၼ်ႉ မႂ်းတၵ်းလႆႈဢဝ်ၵိူဝ်သႂ်ႇဢေႃႈ။ ၵႃႈတီႈတၢင်းပုၵ်ႈၸေႃႇၽေႃးၸႅၼ်ႇ ဢၼ်မႂ်းႁဵတ်းၼၼ်ႉ ယင်းဢမ်ႇဢဝ်ၵိူဝ်ပတိၺၢၼ်ႇၽြႃးပဵၼ်ၸဝ်ႈမႂ်းသႂ်ႇလႄႈ ဢမ်ႇလႆႈယူႇ။ တၵ်းလႆႈဢဝ်ၵိူဝ်ပုၵ်ႈၸေႃႇလူၺ်ႈၵၼ်တင်း တၢင်းပုၵ်ႈၸေႃႇမႂ်း တင်းသဵင်ႈတင်းလူင်ဢေႃႈ။ ပေႃးမႂ်းဢဝ်ႁူင်းဢၼ်မၢၵ်ႇဢွၼ်တၢင်းၼၼ်ႉ ႁဵတ်းပုၵ်ႈၸေႃႇၽေႃးၸႅၼ်ႇတီႈထႃႇဝရႃႉၽြႃးၸိုင် မႂ်းတၵ်းလႆႈဢဝ်ႁူင်ႈၶဝ်ႈလိပ်း ၶဝ်ႈၶဵဝ် ဢၼ်ႁၢင်ႈ ၵႃႈတီႈႁိမ်းၾႆးလႄႈ ၼူတ်ႈဢဝ်မဵတ်ႉမၼ်းၼၼ်ႉ ႁဵတ်းတၢင်းပုၵ်ႈၸေႃႇၽေႃးၸႅၼ်ႇ ဢၼ်ၸၢပ်ႈသႅင်ႇၵၼ်တင်း မၢၵ်ႇႁူင်းဢၼ်မၢၵ်ႇဢွၼ်တၢင်းၼၼ်ႉဢေႃႈ။ မႂ်းတၵ်းလႆႈဢဝ်ၼမ်ႉမၼ်းႁူတ်းသႂ်ႇၵႃႈၼိူဝ်မၼ်းလႄႈ ဢဝ်လေႃႇပၢၼ်ႇသႂ်ႇဢေႃႈ။ ပဵၼ်တၢင်းပုၵ်ႈၸေႃႇၽေႃးၸႅၼ်ႇဢေႃႈ။ ယိတ်ႉပရောႁိတ်ႈတၵ်းလႆႈဢဝ်မဵတ်ႉၶဝ်ႈ ဢၼ်ၼူတ်ႈဢဝ်ၼၼ်ႉၵမ်ႈၽွင်ႈ၊ ၼမ်ႉမၼ်းၵမ်ႈၽွင်ႈ။ တၢင်းလေႃႇပၢၼ်ႇ ၵႃႈမီးဢၼ်ဝႃႈပုၼ်ႈ ဢၼ်မၼ်းၸဝ်ႈတၵ်းၶုၵ်းၸႂ်လႆႈၶႆႈၸႂ်ထူပ်းၼၼ်ႉ ၸုတ်ႇၾႆးဢေႃႈ။ ပဵၼ်တၢင်းပုၵ်ႉၸေႃႇ ဢၼ်ဢဝ်တင်းၾႆးႁဵတ်း တီႈထႃႇဝရႃႉၽြႃးဢေႃႈ။